မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2118 ၼီႈ လိူၼ် 6 မႂ်ႇ 9 ၶမ်ႈ တူၵ်းမႅၼ်ႈဝၼ်းထီႉ 16 လိူၼ်မေႇ ပီ 2024 ၶႃႈ ၼၢင်းမူၺ်သႂ်ႁိူင်းၶႃႈဢေႃႈ။ ႁဝ်းၶႃႈတေမႃးႁၢႆးငၢၼ်းၼႄၶၢဝ်ႇငၢဝ်းႁွပ်ႈဝၼ်း ဢၼ်ပဵၼ်ၵႂႃႇလၢၼ်ႉၵၢၼ်ၸိူဝ်းၼၼ်ႉလႄႈ ပွင်ႇၵႂၢမ်းပၼ်တၢင်းႁူႉၼႆၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄၼႂ်းဝၼ်းမိူဝ်ႈၼႆႉတႄႉ သိုၵ်းမၢၼ်ႈယိုဝ်းၵွင်ႈလူင်သႂ်ႇႁိူၼ်းယေးၵူၼ်းဝၢၼ်ႈ လူႉၵွႆလၢႆလင် ၼႂ်းၸႄႈဝဵင်းၼွင်ၶဵဝ်။ ႁိူၼ်းၵူၼ်းဝၢၼ်ႈ ၼႂ်းၸႄႈဝဵင်းၵျွၵ်ႉမႄး ဢၼ်ၺႃးလူမ်းၽတ်ႉလူႉၵွႆၼၼ်ႉ ပႆႇၸၢင်ႈမႄးၶိုၼ်း။ ႁူင်းႁဵၼ်းပရႁိတ ႁူဝ်ၼမ်ႉပၢင်ႇယၢဝ်း ၼႂ်းၸႄႈဝဵင်းတၢင်ႉယၢၼ်း ထူပ်းတၢင်းယၢပ်ႇ လွင်ႈၼမ်ႉၵိၼ်ၼမ်ႉၸႂ်ႉ။ ပွင်ႇၵႂၢမ်း လႆႈႁဵတ်းဢီႇၵုပ်ႉဢုပ်ႉၽၵ်းႁႃႈ ပီႈၼွင်ႉထုင်ႉဝဵင်းပၢင်လူင် ၸဵမ်ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ ပၢင်တိုၵ်းသိုၵ်းမၢၼ်ႈတင်းသိုၵ်း PDF တီႈၼႂ်းၸႄႈဝဵင်းၼွင်ၶဵဝ်ၼႆႉ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ပၢင်တိုၵ်းပႆႇယဵၼ် တိုၵ်ႉသိုပ်ႇပဵၼ်ၶိူဝ်းၶိူဝ်းယႂ်ႇယႂ်ႇ။ မိူဝ်ႈဝၼ်းထီႉ 15 လိူၼ်မေႇ ပီ 2024 ယၢမ်းဝၢႆးဝၼ်း မွၵ်ႈ 11 မူင်းပၢႆၼႆႉၵေႃႈ ၾၢႆႇသိုၵ်းမၢၼ်ႈယိုဝ်းမၢၵ်ႇလူင်သႂ်ႇ တီႈဝၢၼ်ႈသၢမ်သိူဝ် ၼႂ်းၸႄႈဝဵင်းၼွင်ၶဵဝ် ႁဵတ်းႁႂ်ႈႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း လူႉၵွႆလၢႆလင်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈလၢတ်ႈတီႈႁဝ်းၶႃႈဝႃႈ သဵင်ၵွင်ႈသဵင်မၢၵ်ႇၼႆႉ လႆႈငိၼ်းၵူႈဝၼ်း ၵၢင်ၶမ်ႈၵၢင်ၶိုၼ်းၵေႃႈ ဢမ်ႇၸၢင်ႈလပ်းဢမ်ႇၸၢင်ႈၼွၼ်း။ မိူဝ်ႈဝႃးၵၢင်ဝၼ်းၼႆႉ သိုၵ်းမၢၼ်ႈယိုဝ်းၵွင်ႈလူင်သႂ်ႇ တီႈဝၢၼ်ႈသၢမ်သိူဝ်ၼႆႉ ဢမ်ႇယွမ်းႁူၵ်းၵမ်း ႁဵတ်းႁႂ်ႈႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း တိူဝ်ႉၺႃးၸၢၵ်ႈမၢၵ်ႇလူႉၵွႆၵႂႃႇမွၵ်ႈႁူၵ်းလင်ၼႆႉၼႆၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 10 လိူၼ်မေႇၼႆႉၵေႃႈ တီႈဝၢၼ်ႈသၢမ်သိူဝ်ၼႆႉၵူၺ်းၼင်ႇၵဝ်ႇ သိုၵ်းမၢၼ်ႈပွႆႇမၢၵ်ႇသႂ်ႇ တိူဝ်ႉၺႃးၵူၼ်းမိူင်းလူႉတၢႆသွင်ၵေႃႉ မၢတ်ႇၸဵပ်းႁၢဝ်ႈႁႅင်းသီႇၵေႃႉ တေႃႇထိုင်ဝၼ်းမိူဝ်ႈၼႆႉ တိုၵ်ႉလႆႈယူတ်းယႃတူဝ်ဝႆႉယူႇၼႆၶႃႈ။ တႄႇဢဝ်ၵၢင်လိူၼ်ဢေႇပရႄႇ ပီ 2024 ၼႆႉမႃး တီႈၼႂ်းၸႄႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈတင်းသိုၵ်း PDF ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၸွမ်းႁိမ်းႁွမ်းဝၢၼ်ႈၵုင်းမၢၵ်ႇမူင်ႈလႄႈ ဝၢၼ်ႈပႃႇႁၵ်ႉ။ ယွၼ်ႉပၢင်တိုၵ်းတင်းသွင်ၾၢႆႇၼႆႉသေ ႁဵတ်းႁႂ်ႈႁိူၼ်းၵူၼ်းဝၢၼ်ႈၵူၼ်းမိူင်းလႄႈ ဝတ်ႉဝႃးၽႃသိူဝ်ၸိူဝ်းၼႆႉ ၺႃးၸၢၵ်ႈမၢၵ်ႇလူႉၵွႆတင်းၼမ်။ လိူဝ်ၼၼ်ႉ ၵူၼ်းဝၢၼ်ႈၵူၼ်းမိူင်း လႆႈပၢႆႈယၢၼ်ႁိူၼ်းယေး ၼပ်ႉႁူဝ်ႁဵင် တေႃႇထိုင်ဝၼ်းမိူဝ်ႈၼႆႉ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၼႆၶႃႈဢေႃႈ။ ဢေႃႈၶႃႈ ယၢမ်းလဵဝ် ႁိူၼ်းၵူၼ်းဝၢၼ်ႈ ဢၼ်ၺႃးၾူၼ်တူၵ်း လူမ်းၽတ်ႉလူႉၵွႆၼၼ်ႉ ယွၼ်ႉမီးတၢင်းယၢပ်ႇၽိုတ်ႇ လွင်ႈငိုၼ်းတွင်းလႄႈ တေႃႇထိုင်ဝၼ်းမိူဝ်ႈၼႆႉ ပႆႇၸၢင်ႈမႄးၶိုၼ်း။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၸၢႆးသေႃးသိုဝ်ႉ တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ႁိူၼ်းၵူၼ်းဝၢၼ်ႈ ၼႂ်းၸႄႈဝဵင်းၵျွၵ်ႉမႄး ဢၼ်ၺႃးၾူၼ်တူၵ်း လူမ်းၽတ်ႉသေ လူႉၵွႆၵႂႃႇ မွၵ်ႈ 20 လင်ၼၼ်ႉ တေႃႇထိုင်ဝၼ်းမိူဝ်ႈၼႆႉ ပႆႇၸၢင်ႈမႄးၵုမ်းလုမ်းလႃးၶိုၼ်း။ မၢင်လင် ယွၼ်ႉလူႉၵွႆႁၢဝ်ႈႁႅင်းလႄႈ တႃႇတေမႄးၶိုၼ်းၼႆႉ ထူပ်းတၢင်းယၢပ်ႇ လွင်ႈငိုၼ်းတွင်းၼႆၶႃႈ။ ဢမ်ႇလႆႈမီးၽႂ်မႃးၸွႆႈၶႃႈ၊ ဢမ်ႇလႆႈမီးၵူၼ်းလႂ်မႃးၸွႆႈဢၼ်ၶႃႈ။ ၶႃႈ ဢၼ်ပဵၼ်ထႅင်ႈလင် ပဵၼ်တၢႆၽၢၵ်ႇပႅတ်ႈတင်းသွင်ၵေႃႉၶႃႈဢေႃႈ။ ဢမ်ႇႁဵတ်းၵၢၼ်လႆႈႁေၵေႃႉၶႃႈ။ ဢေႃႈ မၢင်ၵေႃႉၵေႃႈ ဢမ်ႇမီးႁိူၼ်းႁင်းၵူၺ်းၶႃႈ၊ ယွၼ်းယူႇႁိူၼ်းပိူၼ်ႈၼၼ်ႉၵူၺ်းၶႃႈ။ ပႃႇလဵၵ်ႉလင်ၶႃႈ၊ ႁၢမ်းထႅင်ႈပႃႇၽွင်လင်ၶႃႈ။ ဢေႃႈ လုမ်းထုၼ်းယုင်ႇလင် ဢၼ်ပႆႇလႆႈၶိုၼ်းမႄးဢိတ်းတႄႉ ပဵၼ်ႁိူၼ်း လုမ်းထုၼ်းယုင်ႇပၢၵ်ႇၶမ်းၶႃႈဢေႃႈ။ ပႆႇမီးသင်ႁေဢိတ်းၶႃႈ။ ၽိူဝ်ႇဢၢင်ႈမႄးႁၢမ်း ၸဝ်ႈႁိူၼ်းႁၢမ်းသဵင်ႈၵႂႃႇၶႃႈၼႃႇ။ ဢေႃႈ ၸဝ်ႈႁိူၼ်းႁၢမ်းသဵင်ႈၵႂႃႇၶႃႈ။ မၼ်းပဵၼ်ပုမ်ၵႆႇႁေသဵင်ႈၵႂႃႇၶႃႈ။ ဢမ်ႇတၼ်းလႆႈႁဵတ်းႁိူၼ်းၶႃႈ။ ဢၼ်ၶၢၼ်ၸႂ်တႄႉ ပဵၼ်ၵေႃႉၼႂ်းႁိူၼ်းလင်ၼိုင်ႈၼၼ်ႉတႄႉ ၵွႆၵႂႃႇႁေ ပေႃးဢမ်ႇၸၢင်ႈယူႇႁေ ၶဝ်ၶိုၼ်းမႄးယႃႉႁေ ယူႇၼႂ်းသွင်ႇၾႆးၶဝ်ၸိူင်ႉၼၼ်ၶႃႈ။ ၶိုၼ်းမႄးယႃႉၵႂႃႇပႅတ်ႈႁိူၼ်းၶဝ် ဢၼ်လူမ်းပတ်ႉႁေ ပေႃးၸဝ်ႈႁိူၼ်းမၼ်းၵေႃႈ လူႉၵႂႃႇၶႃႈ။ ဢမ်ႇမီးယဝ်ႉၼႆ တႃႇတေၶိုၼ်းမႄးၵုမ်းၶိုၼ်းႁိူၼ်းၶဝ်ၼၼ်ႉၵေႃႈ မၼ်းပဵၼ်လႆႈယဝ်ႉၼႆ။ ႁိူၼ်းၵူၼ်းဝၢၼ်ႈ ဢၼ်ၺႃးလူမ်းၽတ်ႉလူႉၵွႆၵႂႃႇၼႆႉ ပေႃးၼပ်ႉၶၼ်ငိုၼ်းၼႆ ၼိုင်ႈလင်ၼႆႉ ဢမ်ႇယွမ်း 20 သႅၼ်။ မၢင်တီႈ မီးၸုမ်းၸွႆႈထႅမ်ၶဝ် မႃးၸွႆႈထႅမ်ဢိတ်းဢွတ်း ၵူၺ်းၵႃႈ ပႆႇၵုမ်ႇထူၼ်ႈ တႃႇတေမႄးၵုမ်းလုမ်းလႃးႁိူၼ်းယေးၼႆၶႃႈ။ ဢေႃႈ ပဵၼ်သႅၼ်မၼ်းၶႃႈ ႁဵၵ်ႇလၢႆလၢႆၵူၺ်း ဢၼ်ႁဵၵ်ႇလူဝ်ႇမုင်းဝႆႉ မၼ်းပေႃးၶႂ်ႈယူႇ တီႈ 15 သႅၼ် တေႃႇလႆႈပေႃးမုင်းၶႃႈ လူဝ်ႇမုင်းပဵၼ်သၢမ်ၶၼ်းၼႃႇ။ ဢမ်ႇပဵင်းပေႃးၶႃႈ တူဝ်ထႅင်ႈတင်းၼမ် မၼ်းမီးတၢင်းယၢပ်ႇၽိုတ်ႇထႅင်ႈတင်းၼမ်ၶႃႈဢႃႈ။ ဢေႃႈ။ မိူၼ်ၼင်ႇ ၵျေႃႇဢွင်ႇ ဢၼ်ၵႃႈတီႈႁဝ်းၶႃႈ တီႈပဵင်းၶွင်ၼႆႉ ပဵၼ်ႁိူၼ်းတႅၵ်ႈသွင်ၶႃႈဝႆႉ ၵႂၢၵ်ႈၵႂႃႇၼႆႉ ႁႂ်ႈမီးလုၵ်ႈဢွၼ်ႇသွင်ၵေႃႉလႄႈ မႄႈထဝ်ႈႁႄႉ မၼ်းၼႆႉၵေႃႈ မိူဝ်ႈလဵဝ် တေဢမ်ႇပႆႇလႆႈမုင်း ၵေႃႈလႆႈလၢႆဝၼ်းဢႃႈ ၽူၼ်ၼမ်ႉၵမ်းၵမ်းမႃးႁႄႉ တႃႇလႆႈငိုၼ်းသႅၼ်ပၢႆၵေႃႈယဝ်ႉ မႃးလူႇဝႆႉ ဢမ်ႇပေႃးသိုဝ်ႉႁၢင်ႈၵႃႈလိၵ်ႈမၼ်းၼႃႇၵေႃႈ ပႆႇလႆႈၶိုၼ်းၶႃႈ။ ႁိူၼ်းၵူၼ်းဝၢၼ်ႈ ၼႂ်းၸႄႈဝဵင်းၵျွၵ်ႉမႄး ဢၼ်ၺႃးၽူၼ်လူမ်းတူၵ်းၽတ်ႉၼႆႉ ပဵၼ်မိူဝ်ႈဝၼ်းထီႉ 9 လိူၼ်မေႇ ပီ 2024။ ႁိူၼ်းဢၼ်ၺႃးလူႉၵွႆၼႆႉ ဢမ်ႇယွမ်းႁႃႈဝၢၼ်ႈ မိူၼ်ၼင်ႇ ဝၢၼ်ႈပၢင်ႇလေႃႉ၊ ဝၢၼ်ႈၼမ်ႉပႅၼ်ႈ၊ ဝၢၼ်ႈပဵင်းၶွင်၊ ဝၢၼ်ႈၶိူဝ်းၼိမ်၊ ဝၢၼ်ႈသၵၢၼ်းတႃႇလႄႈ ဝၢၼ်ႈလူင်ဝၢၼ်ႈ ၸိူဝ်းၼႆႉ။ ယၢမ်းလဵဝ် ယွၼ်ႉပႆႇၸၢင်ႈမႄးၶိုၼ်းႁိူၼ်းယေးလႄႈ မၢင်ၸိူဝ်းထူပ်းတၢင်းယၢပ်ႇ တီႈယူႇတီႈၼွၼ်း ၸိူဝ်းၼႆႉၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းငဝ်းလၢႆးဝၢၼ်ႈမိူင်း ဢမ်ႇၼိမ်သဝ်း လွင်ႈမၢႆမီႈသုမ်ႇငမ်း ၼႂ်းပိုၼ်ႉတီႈၵေႃႈဢမ်ႇမီး မိူၼ်ၼင်ႇယၢမ်းလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ဢွၵ်ႇတႃႈဢွၵ်ႇတၢင်း ၶၢႆႉယၢႆႉတီႈယူႇတီႈသဝ်းၵေႃႈ ၼမ်ၶိုၼ်ႈမႃး။ လွင်ႈၼႆႉ သင်ႁဝ်းၶႃႈဢမ်ႇႁၢင်ႈႁႅၼ်း ဢမ်ႇသႂ်ႇၸႂ်ၼႆၸိုင် ၸၢင်ႈဢွၼ်ပႃးႁဝ်းၶႃႈ ထူပ်းလွင်ႈယၢပ်ႇလၢႆလွင်ႈၼႆၶႃႈ။ ပီႈၼွင်ႉႁဝ်းၶႃႈ မၢင်ၸိူဝ်း ဢမ်ႇႁၢင်ႈႁႅၼ်းဝႆႉလႄႈ ၺႃးၸဝ်ႈၼႃႈတီႈၶဝ် ပေႃႉထုပ်ႉထတ်းထၢမ် မႂ်ဢဝ်ငိုၼ်းၸိူဝ်းၼႆႉၵေႃႈ ယၢမ်ႈမီးမႃး။ ၵမ်ႈၽွင်ႈ မႆႈၸႂ် ႁေႃႈလူတ်ႉလႅၼ်ႈပၢႆႈလႄႈ ၺႃးၸဝ်ႈၼႃႈတီႈၶဝ် ဢဝ်ၵွင်ႈယိုဝ်းၸွမ်းတၢင်းလင် တိူဝ်ႉၺႃးမၢတ်ႇၸဵပ်းလူႉတၢႆၸိူဝ်းၼႆႉၵေႃႈမီး။ ယွၼ်ႉၼၼ် လွင်ႈၼႆႉ ဢမ်ႇလီဝႆႉမဝ်မၢင်လႄႈ ဢၼ်ႁဝ်းၶႃႈထုၵ်ႇလီႁၢင်ႈႁႅၼ်းၼႆႉ မီးယူႇလၢႆလွင်ႈၼႆၶႃႈ။ ဢၼ်ႁဝ်းၶႃႈထုၵ်ႇလီႁၢင်ႈႁႅၼ်းတႄႉ မႂ်ၵပ်းတူဝ် မိူၼ်ၼင်ႇမၢႆၽၢင် မၢၵ်ႇၽုင်တိၼ်ႇ ဝႂ်သဵၼ်ႈမၢႆႁူဝ်ၵူၼ်းၼႂ်းႁိူၼ်း ဢိင်ႁွင်ႇသူႈ ဝႂ်ႁပ်ႉႁွင်းၽူႈၵွၼ်းပွၵ်ႈ ၽၵ်းၶၼ်သႃႇ ၸိူဝ်းၼႆႉ။ ယၢမ်းလဵဝ် ယင်းတေလႆႈပႃးထႅင်ႈဝႂ် UID Unique Identification Number ၵမ်ႈၼမ်တေဢွၼ်ၵၼ်ႁွင်ႉဝႃႈ သမၢတ်ႉၵၢတ်ႉ ဢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၶဝ် ႁဵတ်းပၼ်ထႅင်ႈဢၼ်မႂ်ႇၼႆႉၼႆၶႃႈ။ ၼႆႉၵေႃႈ ယွၼ်ႉတႃႇတေလႆႈၸႂ်ႉတီႈၽွင်းဢွၵ်ႇၼွၵ်ႈမိူင်း မိူဝ်ႈၶၢမ်ႈလႅၼ်လိၼ်ၸိူဝ်းၼႆႉၼႆၶႃႈဢေႃႈ။ ယွၼ်ႉသင်လႄႈ မၼ်းလမ်ႇလွင်ႈၼႆၸိုင် သင်ႁဝ်းၶႃႈ ဢွၵ်ႇဝၢၼ်ႈဢွၵ်ႇဝဵင်း ၵႂႃႇၸွမ်းတႃႈၸွမ်းတၢင်းယဝ်ႉ ၵႂႃႇၽႃႇၺႃးၸဝ်ႈၼႃႈတီႈၶဝ် ၵူတ်ႇထတ်းတွင်ႈထၢမ်ၼႆၸိုင် တေလႆႈၸႂ်ႉတိုဝ်းလႆႈၵမ်းလဵဝ်ၼႆၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇ တႃႇတေႁဵတ်းဝႂ်ၸိူဝ်းၼႆႉ ယွၼ်ႉမၼ်းထူပ်းလွင်ႈယၢပ်ႇလၢႆလွင်ႈလႄႈ မၢင်ၸိူဝ်း တေဢမ်ႇပႆႇမီးၵေႃႈပဵၼ်လႆႈ။ ယွၼ်ႉၼၼ် တႃႇတေႁဵတ်းၼၼ်ႉ ဢွၼ်ၵၼ်ၶတ်းၸႂ် ဢုပ်ႇဢူဝ်းတွင်ႈထၢမ် ၽူႈယႂ်ႇၵူၼ်းလူင် ၸွမ်းဝၢၼ်ႈၸွမ်းသူၼ် ယိုၼ်ႈလိၵ်ႈပၼ်သဵၼ်ႈသၢႆမၢႆ ႁဵတ်းဝႆႉၼႆႉ ယင်းတေပဵၼ်တၢင်းဢွၵ်ႇလီထႅင်ႈဢၼ်ၼိုင်ႈၼႆၶႃႈ။ ၸိူဝ်းၼႆႉ သင်ႁဝ်းၶႃႈႁၢင်ႈႁႅၼ်းႁဵတ်းသၢင်ႈဝႆႉၼႆၸိုင် ၵႂႃႇတၢင်းလႂ်ၵေႃႈ တေလွတ်ႈၽေး၊ ႁွတ်ႈတီႈလႂ်ၵေႃႈ တေမီးလွင်ႈႁူမ်ႇလူမ်ႈပႃးၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ယၢမ်းလဵဝ် ၸၢမ်ထိုင်ၶၢဝ်းပိုတ်ႇႁူင်းႁဵၼ်းယဝ်ႉလႄႈ ႁူင်းႁဵၼ်းပရႁိတ ႁူဝ်ၼမ်ႉပၢင်ႇယၢဝ်း ၼႂ်းၸႄႈဝဵင်းတၢင်ႉယၢၼ်းၼႆႉ ထူပ်းတၢင်းယၢပ်ႇလွင်ႈၼမ်ႉၵိၼ်ၼမ်ႉၸႂ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၶႂၼ်ၸဵင် တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ႁူင်းႁဵၼ်းပရႁိတ တီႈဝၢၼ်ႈႁူဝ်ၼမ်ႉပၢင်ႇယၢဝ်း ၼႂ်းၸႄႈဝဵင်းတၢင်ႉယၢၼ်းၼႆႉ ယၢမ်းလဵဝ်ထူပ်းတၢင်းယၢပ်ႇလွင်ႈၼမ်ႉၵိၼ်ၼမ်ႉၸႂ်ႉ။ ယွၼ်ႉဝႃႈ ၸၢမ်ထိုင်ၶၢဝ်းပိုတ်ႇႁူင်းႁဵၼ်းယဝ်ႉလႄႈ သင်ဢမ်ႇမီးၼမ်ႉၼႆၸိုင် လုၵ်ႈႁဵၼ်းၶဝ်တေၸၢင်ႈထူပ်းတၢင်းယၢပ်ႇၽိုတ်ႇတင်းၼမ်ၼႆၶႃႈ။ ပဵၼ်ႁူင်းႁဵၼ်းပရႁိတပၢင်ႇယၢဝ်း ၶဝ်မႆႈတူၵ်းမႆႈမွင်းယဝ်ႉ လဵၵ်းၺႃးပႆၵႂႃႇ ဢေႃႈ ဢမ်ႇမီးၼမ်ႉၼၼ်ႉ ၸမ်ႁူင်းႁဵၼ်း ၸမ်ၶိုၼ်ႈႁူင်းႁဵၼ်းမႃးတိၵ်းတိၵ်း ၵမ်းၼႆႉ ႁိူၼ်းၼၼ်ႉၵေႃႈ ထၢင်ႇႁႅင်ႈ ၵမ်းၼႆႉၵေႃႈႁႅင်ႈၼႆ မၼ်းပဵၼ်ထိုင်မႃး ၵေႃႈဢမ်ႇမီးၼမ်ႉၼႆ လွင်ႈလူတ်ႉသႂ်ၸိူဝ်းၼႆႉ လွင်ႈၸႂ်ႉလွင်ႈတိုဝ်းၼေႃႈ ထၢင်ႇၽၢႆႇထၢင်ႇသိင်ႇၸိူဝ်းၼႆႉၵေႃႈ ဢမ်ႇတၢင်ႇၸႂ်ႉလႃႈၼေႃႈ ၼမ်ႉဢၢပ်ႇၼမ်ႉသင်ၵေႃႈ ဢမ်ႇတၢင်ႇၸႂ်ႉ ၼမ်ႉၵိၼ်ၼမ်ႉသင်ၵေႃႈ ဢမ်ႇတၢင်ႇၸႂ်ႉ မၼ်းပဵၼ်ၸိူင်ႉၼႆၶႃႈ ၵေႃႈဢမ်ႇမီးၼမ်ႉၵေႃႈ မၼ်းယၢပ်ႇၵႂႃႇၵူႈလွင်ႈၼၼ်ႉ။ ႁူင်းႁဵၼ်းၼႆႉ လိူဝ်သေယၢပ်ႇၽိုတ်ႇၼမ်ႉယဝ်ႉ ၶုတ်းၼမ်ႉမေႃႇၵေႃႈ ၼမ်ႉဢမ်ႇဢွၵ်ႇမႃး။ ယွၼ်ႉၼၼ် ယူႇတီႈသင်ႇၶႃႇၸဝ်ႈလႄႈ ၵေႃႇမတီႇႁူင်းႁဵၼ်းၶဝ် တိုၵ်ႉဢွၼ်ႁႃလၢႆးတၢင်း တႃႇတေၶုတ်းၼမ်ႉမေႃႇ ဢဝ်ဝီႇသီႇ ယူႇၼႆၶႃႈဢေႃႈ။ ဢေႃႈ တွၼ်ႈတႄႉၵေႃႈ မီးယူႇပီၵၢႆၼႆႉ 13 ၵေႃႉ။ ဢေႃႈၶႃႈ ပေႃးမၼ်းၶုတ်းၵႂႃႇ 30 ၵေႃႉလႃႈ 40 ၵေႃႉလႃႈၼႆႉ ၶႃႈၶုတ်းဢဝ်ဝီႇသီႇတႄႉ မၼ်းဢမ်ႇလႆႈယဝ်ႉၼႆႉ။ ထၢင်ႇၼႆႉ ၶဝ်ဝႃႈ မၼ်းလိူဝ်မႃးသဵင်ႈ မွၵ်ႈ 70 သႅၼ်ၼႆႉ မၼ်းတေပဵၼ်ၵုမ်ႇ 70 သႅၼ်ၼႆႉၵေႃႈ မိူဝ်ႈလႂ်ၵေႃႈ တိုၵ်ႉလူႇၶၢမ်ႇငိုၼ်းမႃး။ ႁူင်းႁဵၼ်းပရႁိတ တီႈဝၢၼ်ႈႁူဝ်ၼမ်ႉပၢင်ႇယၢဝ်းၼႆႉ တႄႇပိုတ်ႇၽုၺ်ႇမႃး မိူဝ်ႈပီ 2023။ ႁူင်းႁဵၼ်းၼႆႉ မီးၼႂ်းၸႄႈဝဵင်းတၢင်ႉယၢၼ်း ယၢၼ်ၵႆဝဵင်းမွၵ်ႈ 2 လၵ်း။ ယၢမ်းလဵဝ် မီးလုၵ်ႈႁဵၼ်းမွၵ်ႈ 100 ပၢႆ ဢွၼ်မႃးၶိုၼ်ႈလဵပ်ႈႁဵၼ်း ၸၼ်ႉငဝ်ႈထိုင်ၸၼ်ႉသွင်။ လုၵ်ႈဢွၼ်ႇဢၼ်မႃးၶိုၼ်ႈႁဵၼ်းၵမ်ႈၼမ်ၵေႃႈ ပဵၼ်လုၵ်ႈဢွၼ်ႇၸွမ်းဝၢၼ်ႈ ဢၼ်ပေႃႈမႄႈဢမ်ႇပွင်ပဵၼ်လႆႈၸိူဝ်းၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ပွင်ႇၵႂၢမ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ယီႈထႅၼ်ႈမိူင်း တေဢွၼ်ဢဝ်ပီႈၼွင်ႉႁဝ်း ၵႂႃႇလဵပ်ႈႁဵၼ်းတူၺ်း လၢႆးႁဵတ်း ဢီႇၵုၵ်ႉဢုပ်ႉၽၵ်းႁႃႈ ပီႈၼွင်ႉထုင်ႉဝဵင်းပၢင်လူင်ၼႆၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ ပေႃးထိုင်ၶၢဝ်းလိူၼ် 6 လိူၼ် 7 မႃးၼႆ ပီႈၼွင်ႉတႆးႁဝ်း ၵႆႉၶဝ်ႈထိူၼ်ႇၶဝ်ႈပႃႇ ႁႃမူင်ႈႁႃမႅင်း ႁႃဢီႇၵုၵ်ႉၸိူဝ်းၼႆႉ မႃးႁဵတ်းပဵၼ်ၽၵ်းၵပ်းၶဝ်ႈ။ ၵမ်ႈၽွင်ႈ ဢဝ်ဢီႇၵုၵ်ႉမႃးဢုပ်ႉလေႃးၽၵ်းႁႃႈၸိူဝ်းၼႆႉၵေႃႈမီး။ တႃႇတေႁဵတ်းဢီႇၵုၵ်ႉဢုပ်ႉၽၵ်းႁႃႈၼႆႉ လူဝ်ႇသင်လၢႆလၢႆ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ တွင်ႈထၢမ်ဝႆႉၶႃႈဢေႃႈ။ မိူဝ်ႈၼႆႉႁဵတ်းၵိၼ်ဢီႇၵုၵ်ႉ ဢီႇၵုၵ်ႉဢုပ်ႉၼၼ်ႉၼႃႇၼေႃႈ ဢီႇၵုၵ်ႉဢုပ်ႉ။ တႃႇတေႁဵတ်းဢီႇၵုၵ်ႉၼႆႉၵေႃႈ သိုဝ်ႉမႃးဢီႇၵုၵ်ႉ တူဝ်ၶမ်းဢိတ်း တူဝ်ဝူင်ႈဢိတ်းၼၼ်ႉၼႃႇ လူဝ်ႇၽၵ်းမီႇ ၽၵ်းမီႇႁေႃ ၽၵ်းမီႇလႅင် မၢၵ်ႇၶိူဝ်သူမ်ႈ မၢၵ်ႇၽိတ်ႉ ထူဝ်ႇ ထူဝ်ႇၼဝ်ႈဢိတ်းဢိတ်း။ ပေႃးၽၵ်းတႆးႁဝ်းၼႆႉ မၼ်းၵေႃႈလူဝ်ႇထူဝ်ႇၼဝ်ႈဢိတ်းဢိတ်းၼၼ်ႉၼႃႇၼေႃႈ။ ဢီႇၵုၵ်ႈႁေ ၽၵ်းႁႃႈႁေ ၼမ်ႉမၼ်းၼၼ်ႉႁေ ၼၼ်ႉၼႃႇ ၵိူဝ်ၽွင်ဝၢၼ်ၼၼ်ႉႁေၼႃႇ။ ပေႃးလႆႈမႃးဢီႇၵုၵ်ႈလႄႈ ၽၵ်းႁႃႈမၼ်းယဝ်ႉ တေလႆႈမႃးလိူၵ်ႈပႅတ်ႈၶီႈမၼ်းသေ သုၵ်ႈလၢင်ႉႁႂ်ႈမူတ်းသႂ် ပေႃးယဝ်ႉ သိုပ်ႇႁဵတ်းၵႂႃႇၸွမ်းၶၵ်ႉတွၼ်ႈမၼ်းၼႆၶႃႈ။ ပေႃးလႆႈမႃးၵေႃႈ ႁဝ်းမႃးဢဝ်ဢွၵ်ႇႁေၵေႃႈ တူဝ်ၶမ်းၼၼ်ႉ သုၵ်ႈၵေႃႈလႅၼ်ႇ သုၵ်ႈၵေႃႈလႆႈ ၵူၺ်းၼႃႇ မဵဝ်းမၼ်းၼႂ်းၵၢတ်ႇၼႆႉတႄႉ ထုင်းသၢမ် ၵူၼ်းမူႇၵူႈပွၵ်ႈတႄႉ မိူၼ်လႆႈသုၵ်ႈတိၵ်းတိၵ်း။ မႃး မႄႈတင်ႈၼမ်ႉမႆႈႁေ သုၵ်ႈပႅတ်ႈ ဢၼ်ပဵၼ်တူဝ်ဝူင်ႈၼၼ်ႉ တေမီးၶႆႈဢိတ်း မႄႈပွတ်ႇပႅတ်ႈၶႆႈႁေ ၼၼ်ႉၼႃႇ။ တူဝ်ၶမ်းတႄႉ ႁဝ်းၵေႃႈ မႄႈသုၵ်ႈမႄႈလုၵ်ႈပႅတ်ႈႁႂ်ႈၼၼ်ႉၵူၺ်း။ ၽၵ်းႁႃႈၵေႃႈ မႃးလိူၵ်ႈဢဝ် ပေႃးလိူၵ်ႈဢဝ်ၵေႃႈ လုၵ်ႈပႃးၽၵ်းႁႃႈၼႆ ဢၢႆတေဢမ်ႇပေႃးႁႅင်းၼၼ်ႉၼႃႇ။ ပေႃးတူဝ်ဝူင်ႈၼႆ တေလႆႈပႅတ်ႈၶီႈ၊ ပေႃးတူဝ်ၶမ်း တေဢမ်ႇလႆႈပႅတ်ႈသင်ဢဝ်ဢႃႈ။ ပေႃးၼၼ်ၼေႃႈၵေႃႈ မႃးသႂ်ႇၽၵ်းမီႇၽၵ်းၵီႈ မႃးလိူၵ်ႈၽၵ်းမီႇၽၵ်းၵီႈႁဝ်းႁေ ၽၵ်းမီႇမၢၵ်ႇၶိူဝ်သူမ်ႈၼၼ်ႉၼႃႇၼေႃႈ မႃးသွႆးႁေ ၵေႃႈဢုပ်ႇ ပေႃးသႂ်ႇမီႇႁွင်ႇတၢင်းဢဝ်ၵေႃႈ ႁဝ်းၵေႃႈသႂ်ႇမီႇလႅင်ႁေ ဢုပ်ႇႁႂ်ႈပျေႃႇဢိတ်း ပေႃးၶႂ်ႈႁႃလိူင်မႃးၵေႃႈ သႂ်ႇမၢၵ်ႇၶိူဝ်သူမ်ႈႁေၼၼ်ႉၼႃႇ။ ပေႃးဢုပ်ႇၽၵ်းမီႇမၢၵ်ႇၶိူဝ်သူမ်ႈမႃးၵေႃႈ ႁဝ်းမႃးလိူၵ်ႈဢီႇၵုၵ်ႈၼၼ်ႉၼႃႇ ႁဝ်းမႃးပႅတ်ႈၶီႈႁေ ဢၼ်ပေႃးပဵၼ်တူဝ်ဝူင်ႈၼၼ်ႉၼႆ မၼ်းတေလႆႈၽၵ်းၼင်ဢိတ်း တေလႆႈသွႆးပႅတ်ႈထိုင်ယွႆႈယွႆႈဢိတ်း။ ပေႃးသႂ်ႇဢီႇၵုၵ်ႈဢဝ်ၵေႃႈ ႁဝ်းၵေႃႈ ၼင်ၼၼ်ႉၵေႃႈ သႂ်ႇၵႂႃႇၸွမ်းလႆႈဢဝ်ဢႃႈ။ ပေႃးၼမ်ၶႆႈမႅၼ်ႈဢၼ်ၼၼ်ႉၵေႃႈ ႁဝ်းသႂ်ႇၽၵ်းႁႃႈႁေ ဢုပ်ႇဝႆႉၶိုၼ်းၼႂ်းၵႂၢမ်းႁေၵေႃႈ မၼ်းၵေႃႈ ၽိၼ်းလႆႈလူင်းၼိူဝ်ၵိၼ်လႆႈဢဝ်ဢႃႈ။ ဢီႇၵုၵ်ႈဢုပ်ႇၽၵ်းႁႃႈၼႆႉ လိူဝ်သေတေလႆႈၾၢင်ႉလွင်ႈမူတ်းသႂ်မၼ်းယဝ်ႉ လွင်ႈသုၵ်ႈၽၵ်းႁႃႈ လိူၵ်ႈၽၵ်းႁႃႈၵေႃႈ လမ်ႇလွင်ႈ သင်ဢမ်ႇၼၼ် ၸၢင်ႈႁဵတ်းႁႂ်ႈႁဝ်းၶႃႈ ပဵၼ်တွင်ႉၸဵပ်းတွင်ႉၵႅၼ်ႇၼႆၶႃႈ။ ၼႆႉတႄႉ ဢမ်ႇပေႃးလႆႈသတိၵၼ်ႁိုဝ် ဢၼ်ဢမ်ႇပေႃးမီးလွင်ႈတိူဝ်ႉၶိူၵ်ႈဢီႈသင်ၵေႃႈ ႁဝ်းဝႃႈမီးၽၵ်းႁႃႈၼၼ်ႉၼႃႇ ပိူၼ်ႈလုၵ်ႈပႅတ်ႈတႄႉမႃး ဢၢႆပႅင်းႁေၵေႃႈ ပဵၼ်တွင်ႉၸဵပ်းတွင်ႉၵႅၼ်ႇၼၼ်ႉၼႃႇ။ ပိူၼ်ႈၼၼ်ႉၼႆ ၵမ်ႈၽွင်ႈတေမေႃပဵၼ်တွင်ႉပဵၼ်သင်ၼၼ်ႉၼႃႇၼေႃႈ။ ပေႃးၽၵ်းႁႃႈၵူၺ်းၼႃႇ ၾူၼ်ပႆႇတူၵ်းတႄႉ ပဵၼ်ႁၢင်ႈၵႂႃႇ၊ ပေႃးၾူၼ်တူၵ်းတႄႉ မၼ်းလႆႈလုၵ်ႈပႅတ်ႈတိၵ်းတိၵ်းဢႃႈ။ ၾူၼ် ပေႃးတိူဝ်ႉၾူၼ်ၼႆ မေႃပဵၼ်တွင်ႉ မေႃပဵၼ်တွင်ႉၸဵပ်းၸိူင်ႉၼႆ။ ဢီႇၵုၵ်ႈဢုပ်ႇၽၵ်းႁႃႈၼႆႉ ပီႈၼွင်ႉတႆးႁဝ်းၵမ်ႈၼမ် တေၵိၼ်ၵပ်းၽၵ်းၶဵဝ်လေႃးလႄး မၢၵ်ႇလၢင်းႁုင်ၸိူဝ်းၼႆႉ၊ ၵမ်ႈၽွင်ႈၵေႃႈ တေၵိၼ်ၵပ်းၼင်ပွင်းၶူဝ်ႈၶွပ်ႇ ၼႆႉၵေႃႈ လႆႈဝႃႈပဵၼ်ၽၵ်းဝၢၼ်ပီႈၼွင်ႉတႆးႁဝ်း မီးၼိုင်ႈၼႆၶႃႈဢေႃႈ။ ၽၵ်းၶဵဝ်လေႃးလႄး လႅပ်ႈႁေပိူၼ်ႈဢဝ်ဢႃႈ။ ၽၵ်းၶဵဝ်လေႃးလႄးၶဝ် မၢၵ်ႇလၢင်းၶဝ် ၽၵ်းလၢင်းႁုင်ၶဝ် မၢၵ်ႇလၢင်းႁုင်ၶဝ် ႁေၼႆၵေႃႈ ၼင်ပွင်းဢၼ်ႁေပွင်းမူၶူဝ်ႈၼႆႉ ၼႆၵေႃႈ မၼ်းၵေႃႈၶႅမ်ႉၼႃႇ လူဝ်ႇၼႆ။ ၵူၼ်းမီးသီးၶျူဝ်ႇတူၺ်းတူဝ် ၵိၼ်လႆႈဢိတ်း၊ ၵူၼ်းမီးတူၺ်းတူဝ်ၼၼ်ႉ ၵိၼ်လႆႈဢိတ်း ၽိတ်းႁၢႆႉၼႃႇ။ ၵူၼ်းလူမ်းၵႆႈလူမ်းၽေႃးၵေႃႈ ၶႅၼ်းၵိၼ်လႆႈ။ တူၺ်းတူဝ်တႄႉ ႁဝ်းဝႃႈမၼ်းတေၽိတ်း ဢီႇၵုၵ်ႈၵေႃႈၽိတ်းၵေႃႈလႆႈ ၽၵ်းႁႃႈၶႅၼ်းမႃးၽိတ်းထႅင်ႈၼၼ်ႉၼႃႇ ဢၢႆပႅင်းၼႃႇၼေႃႈ။ ဢၼ်ပေႃးမီးလူမ်းၵႆႈလူမ်းၽေႃး ၶႅၼ်းၵိၼ်လႆႈဢိတ်းလႃႈဝႃႈၼႃႇ။ ဢေႃႈၶႃႈ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်း ယူႇတုပ်ႉ ၶၢဝ်းယၢမ်း 5 မူင်းၶိုင်ႈ မိူင်းတႆး ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။